မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉၶႃႈၼေႃႈ ႁူပ်ႉထူပ်းႁၼ် လိၼ်ယွတ်ႇလူမ်ႇၶႃႈ။ ယဝ်ႉၵေႃႈ ထႅင်ႈႁူဝ်ၼိုင်ႈတႄႉၵေႃႈ ပၢင်တိုၵ်းပဵၼ်ႁႅင်းဝႆႉ တၢင်းပွတ်းတွၼ်ႈလႅၼ်လိၼ် ၵူၼ်းဝၢၼ်ႈလႆႈၽၢတ်ႇယၢၼ်ႁိူၼ်းယေးသေၵေႃႈ ငိူင်ႉပၢႆႈၶဝ်ႈမိူင်းထႆးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ ၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ် လိၼ်ယွတ်ႇလူမ်ႇသေၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 4 ပီ 2025 တၢင်းၾၢႆႇၽူႈယႂ်ႇၵူၼ်းလူင်ဝၢၼ်ႈ မူႇတီႈ 10 ဢိူင်ႇၽလူႉတဵဝ်ႈ ၸႄႈဝဵင်းၶဝ်ၽၼူမ် ၸႄႈတွၼ်ႈၵပီႇ ႁူမ်ႈပႃးတင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း ၼႂ်းပိုၼ်ႉတီႈပိူင်ပဵၼ်ၼၼ်ႉၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၶႃႈၼႃႇ တီႈဢၼ်ပဵၼ်ၼၼ်ႉ မၼ်းပဵၼ်ႁိမ်းႁွမ်းသူၼ်ပၢမ်းၼမ်ႉမၼ်းၶႃႈၼေႃႈ ႁၢင်ႇၵႆၵၼ်တင်း ၾၢမ်းၵႆႇ တီႈလဵင်ႉၵႆႇလႄႈႁိူၼ်းၼႆႉ ၵႂႃႇမွၵ်ႈ 50 မဵတ်ႉၶႃႈ။ မၼ်းပဵၼ်လုၵ်းလုမ် လိၼ်ယွတ်ႇလိၼ်လူမ်ႇၼႆၶႃႈၼႃႇ 20 ၶုၼ်း 20 မဵတ်ႉၶႃႈ တေလႆႈဝႃႈ 20 မဵတ်ႉပၼ်ႇမူၼ်းၼႆဢေႃႈ။ တၢင်းလိုၵ်ႉမၼ်းၼႆႉ ၵူၼ်းဝၢၼ်ႈၶဝ် ဢဝ်မႆႉသၢင်း တၢင်းယၢဝ်း 5 မဵတ်ႉၼႆၶႃႈၼႃႇ ၸုမ်ႇလူင်းၵႂႃႇၼႂ်းမၼ်းၼႆၼႆႉ ယင်းဢမ်ႇထိုင်ပိုၼ်ႉမၼ်းၶႃႈဝႃႈ မၼ်းပွင်ႇဝႃႈ လိုၵ်ႉလိူဝ်သေ 5 မဵတ်ႉၼႆၼေႃႈ။ လိူဝ်သေၼၼ်ႉၶႃႈၼႃႇ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵူတ်ႇထတ်းတူၺ်းႁိမ်းႁွမ်းၸိူဝ်းၼၼ်ႉၼႆၵေႃႈ ယင်းႁၼ်ႁွႆးလိၼ်ၼႆႉၶႃႈ မၼ်းယွတ်ႇမၼ်းလူမ်ႇပဵၼ်ႁွႆးပဵၼ်ႁွႆးဝႆႉၶႃႈၼေႃႈ မၢင်တီႈၵေႃႈယႂ်ႇ မၢင်တီႈၵေႃႈလဵၵ်ႉၼႆၶႃႈဢေႃႈ။ တၢင်းယၢဝ်းၵႂၢင်ႈမၼ်းၼႆႉ မွၵ်ႈ 4 ႁႆႈ ၸိူဝ်းၼႆႉလူးၵွၼ်ႇႁႄႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈၵူၼ်းဝၢၼ်ႈၼႆႉ ဢဝ်ၸိူၵ်ႈမႃး တေလႆႈဝႃႈၸိူင်ႉႁိုဝ် မႃးပၢတ်ႈဝႆႉၶႃႈၼေႃႈ မႃးပၢတ်ႈမႃးႁႄႉဝႆႉ ၼင်ႇႁိုဝ် ၵူၼ်းဝၢၼ်ႈၶဝ် ပေႃးတေလႆႈႁူႉဝႃႈ မၼ်းပဵၼ်ၽေးသေၵေႃႈ ဢမ်ႇပႆၶဝ်ႈၵႂႃႇၸွမ်းႁိမ်းႁွမ်းၸိူဝ်းၼၼ်ႉႁႄႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၵူတ်ႇထတ်းတူၺ်းႁိမ်းႁွမ်းၶွၵ်ႈၵႆႇၼႆႉၵေႃႈ ယင်းႁူပ်ႉထူပ်းႁၼ်ဝႃႈ ဢၼ်ပဵၼ်ပိုၼ်ႉပုၼ်ၶွၵ်ႈၵႆႇၼႆႉၶႃႈၼႃႇ တႅၵ်ႇသွင်တီႈၼေႃႈ ႁႅဝ်ၵေႃႈ မၼ်းမီးမိူၼ်ၸိူင်ႉၼင်ႇဝႃႈ လိၼ်ၼႆႉမၼ်းယွတ်ႇ မၼ်းလူမ်ႇဝႆႉ ၸိူင်ႉၼႆပႃးထႅင်ႈႁႄႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ် ၼၢႆးသူဝိတ်ႉ ဢႃႇယုလႆႈ 52 ပီ ပဵၼ်ၸဝ်ႈၶွင်တီႈလိၼ်လႄႈ ၸဝ်ႈၶွင်ၾၢမ်းၵႆႇၼေႃႈ ၵေႃႈလၢတ်ႈၼႄဝႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၼႆဝႃႈၼႃႇ မီးၵူၼ်းဝၢၼ်ႈမႃး ႁႅဝ်ၵေႃႈ ႁူပ်ႉႁၼ်ဝႃႈ မီးလိၼ်ယွတ်ႇလူမ်ႇႁႄႉၼႆၼေႃႈ။ မိူဝ်ႈတႄႇမၼ်းၼႆႉ ဢမ်ႇပေႃးၵႂၢင်ႈၵႃႈႁိုဝ်ၶႃႈဝႃႈၼႃႇ။ ၵူၺ်းၵႃႈဝႃႈ ၽိူဝ်ႇလႃႈလႃႈမႃး ၶၢဝ်းယၢမ်းသိုပ်ႇမႃးၶႃႈၼေႃႈ လုၵ်းလိၼ်ၼၼ်ႉၶႃႈ မၼ်းတိူဝ်းယွတ်ႇ မၼ်းတိူဝ်းလူမ်ႇ ႁႅဝ်ၵေႃႈ တိူဝ်းၵႂၢင်ႈမႃး ၵႂၢင်ႈမႃး ႁဵတ်းၸိူင်ႉၼႆ ႁဵတ်းႁႂ်ႈတူၼ်ႈပၢမ်းၼမ်ႉမၼ်းၼၼ်ႉၶႃႈၼႃႇ သွင်တူၼ်ႈ ဢႃႇယုမွၵ်ႈ 3 ပီၼႆႉ ၸူမ်ႁၢႆၵႂႃႇ ၼႂ်းလုၵ်းလုမ်ၼႆႉႁႄႉၼႆၼေႃႈ။ ယွတ်ႈမၼ်းၵေႃႈ ပေႃးဢမ်ႇႁၼ်ၶႃႈဝႃႈၼႃႇ။ ဢဝ်ဝႆႉထွမ်ႇႁႄႉၼႆၵေႃႈ မိူၼ်ဢီႇၵူဝ်ႇၼေႃႈ ၸင်ႇဝႃႈၼၼ်ၶႃႈ။ တူၼ်ႈမႆႉၼႆႉ ယွတ်ႇလူင်းၵႂႃႇတႂ်ႈလိၼ်ႁႄႉၵေႃႈ တမ်ႇႁၼ်ပၢႆမၼ်းႁႄႉၼႆဝႃႈ ပီႈၼွင်ႉၶႃႈ။ ႁႄႉၼႆႁႄႉၵေႃႈ မိူဝ်ႈလဵဝ် ဢၼ်ပဵၼ်ၽူႈယႂ်ႇၵူၼ်းလူင်ၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ လွင်ႈတၢင်းပိူင်ပဵၼ်ၼႆႉၵေႃႈ လႆႈတိူင်ႇလၢတ်ႈၵႂႃႇတီႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၵဵဝ်ႇၶွင်ႈၶဝ် လႆႈႁပ်ႉႁူႉယဝ်ႉ ႁႄႉၼႆဢေႃႈ။ ပေႃးယဝ်ႉၵေႃႈ ႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ် ယဝ်ႉၵေႃႈ တေႁႃလၢႆးတၢင်းၵႄႈလိတ်ႈၸိူင်ႉႁိုဝ် ဝႃႈသင်ဝႃႈၸိူင်ႉၼႆၼႆၵေႃႈ တေၶပ်းၶိုင်ၵႂႃႇ ၸိူင်ႉၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၽူႈမီးပုၼ်ႈၽွၼ်းၶဝ် တေၶတ်းၸႂ် ၵူတ်ႇထတ်း ႁူဝ်ယွႆႈယႅမ်ႉမၼ်းႁႄႉၵေႃႈ ႁႃလၢႆးတၢင်းၵႄႈၵႂႃႇ ဝႃႈၼႆဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ဝၼ်းထီႉ 14 ၼၼ်ႉၵေႃႈ ပိုၼ်ႉတီႈၸိူဝ်းၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ဢိင်ႇသၼ်ႇၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တူၼ်ႈပၢမ်းၼႆႉၼႆႉ မၼ်းပဵၼ်တူၼ်ႈဢၼ်ႁၼ်ၼႂ်းၶႅပ်းႁၢင်ႈၼႆႉဝႃႈ တၢင်းပီႈၼွင်ႉၶႃႈ ႁွင်ႉဝႃႈ တူၼ်ႈဢီႈသင်ၶႃႈၼၼ်ႉ ပၢမ်းၼမ်ႉမၼ်းၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇ လိၼ်ၼႆႉ မၼ်းယွတ်ႇလူမ်ႇလူင်းၵႂႃႇၵေႃႈ တူၼ်ႈမႆႉၸိူဝ်းၼႆႉၵေႃႈ ယွတ်ႇလူင်းလူမ်ႇၵႂႃႇပႃးၼႂ်းႁႄႉၼႆႉ တူၺ်းၶႃႈလူး။ လီမႆႈၸႂ်ဝႃႈ ပေႃးမၼ်းသိုပ်ႇယွတ်ႇ သိုပ်ႇယွတ်ႇ သိုပ်ႇယွတ်ႇႁႄႉၼႆႉ ႁႂ်ႈမၼ်းတေႁိုဝ်ၼၼ်ႉ ပေႃးဝႃႈမၼ်းႁၢမ်ႈၸမ်ပိုၼ်ႉတီႈႁိူၼ်းၵူၼ်းၼႆ တေႁိုဝ် ႁႂ်ႈဢမ်ႇၶႂ်ႈႁတ်းဝူၼ်ႉၶႃႈၼေႃႈ။ ၽေးသၽႃႇဝၼႆႉၵေႃႈ ဢမ်ႇငၢႆႈၶႃႈၼႃႇ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ်ၵေႃႈ မၢင်တီႈမၢင်တီႈၼႆႉၵေႃႈ ယင်းတိုၵ်ႉၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆယူႇၼႆ သတိၵၼ်ၼမ်ၼမ်ၶႃႈၼႃႇ။ ၶူဝ်းၶွင်ဢၼ်မီးၵႃႈၶၼ် မိူၼ်ၸိူင်ႉၼင်ႇဝႃႈ ၶူဝ်းငိုၼ်းၶူဝ်းၶမ်းဝႃႈ ဝတ်းဝႆႉပီႈၼွင်ႉၶႃႈၼၼ်ႉ ၶတ်းၸႂ်သႂ်ႇထူင်သႂ်ႇပိူဝ်ႉဝႆႉၶႃႈၼေႃႈ။ ဢမ်ႇလီၵပ်းလီတႅၵ်ႇပဵၼ်ႁၢင်ႈမႃးၼႆၵေႃႈ ႁႂ်ႈမၼ်းယိပ်းငၢႆႈဢဝ်ငၢႆႈၶႃႈ။ ႁႄႉလႄႈ ပီႈၼွင်ႉၶႃႈ မၢင်ၸိူဝ်းတေၵႆႉဢဝ်ၶူဝ်းၶွင်မီးၵႃႈၶၼ်ၵႂႃႇ ဝႆႉတႂ်ႈလိၼ် ၾင်လိၼ်ဝႆႉၸိူဝ်းၼၼ်ႉၵေႃႈ သတိဢိတ်းၼိုင်ႈၶႃႈၼေႃႈ။ လိၼ်မိူင်းၼႆႉ ႁဝ်းဢမ်ႇႁူႉဝႃႈ မၼ်းၸၢင်ႈယွတ်ႇ ၸၢင်ႈလူမ်ႇ ၸၢင်ႈၶၢႆႉ ၸၢင်ႈၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈတေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးပၢင်တိုၵ်းၶႃႈၼေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉ ပၢင်တိုၵ်းၵေႃႈဢမ်ႇပႆႇယဝ်ႉၶႃႈၼႃႇ ပႆႇယဝ်ႉဢမ်ႇပႆႇတူဝ်ႈ ၸိူင်ႉၼႆၶႃႈဢေႃႈ။ ပၢင်တိုၵ်းၼႆႉပဵၼ်ႁႅင်းဝႆႉၼႆဢေႃႈ မိူဝ်ႈလဵဝ် တုမ်ႉတိူဝ်ႉပႃးၵူၼ်းဝၢၼ်ႈ ၵူၼ်းဝၢၼ်ႈ 200 ပၢႆ လႆႈဢွၼ်ၵၼ်ငိူင်ႉပၢႆႈၶဝ်ႈမိူင်းထႆးၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ငဝ်းလၢႆးတီႈလႅၼ်လိၼ်ထႆး မိူင်းႁူမ်ႈတုမ် တီႈၸႄႈတွၼ်ႈတၢၵ်ႇၼၼ်ႉၵေႃႈ တေလႆႈဝႃႈ တိူဝ်းမီးလွင်ႈႁၢဝ်ႈႁႅင်းမႃးထႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈပဵၼ်ပၢင်တိုၵ်းဝူင်ႈၵၢင် သိုၵ်းယၢင်း KNLA ႁူမ်ႈပႃးတင်း KNDO လႄႈတင်း ဢၼ်တေလႆႈဝႃႈ ၸိူင်ႉႁိုဝ် ႁူမ်ႈၵၼ်သေ ဢဝ်ဢဵၼ်ႁႅင်း ပႃးတင်းၶိူင်ႈၵွင်ႈၵၢင်ႇပိုတ်းတိုၵ်းၶႃႈၼေႃႈ ႁူမ်ႈပႃးထႅင်ႈ ၸႂ်ႉပႃးၶိူင်ႈတရူၼ်းလႄႈ ၸိူဝ်းၼႆႉၶႃႈၼႃႇ ၵေႃႈပိုတ်းတိုၵ်း ပွႆႇမၢၵ်ႇသႂ်ႇ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တီႈဝၢၼ်ႈမေႃႇၽႃႇသူႇ တီႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်း ဝၢၼ်ႈႁူၺ်ႈပႃႇၵွင်း မူႇတီႈ 12 ဢိူင်ႇၶၼႄၸိုဝ်ႉ ၸႄႈဝဵင်းမႄႈရမၢတ်ႈ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ၼၼ်ႉၶႃႈၼႃႇ ႁၢင်ႇၵႆၵၼ်တင်းလႅၼ်လိၼ် မွၵ်ႈ 2 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈ။ ပၢင်တိုၵ်းၼႂ်းပွၵ်ႈၵမ်းၼႆႉၶႃႈၼေႃႈ ဢိင်ၼိူဝ်မၼ်းႁၢဝ်ႈႁႅင်းဝႆႉလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 233 ၵေႃႉၼေႃႈ မီးပႃးတင်းလုၵ်ႈဢွၼ်ႇ ၵူၼ်းထဝ်ႈၼၢင်းယိင်းၶႃႈ ပွႆႇၽႃႈႁိူၼ်းယေးတူဝ်ၸဝ်ႈၵဝ်ႇသေၵေႃႈ ၶၢမ်ႈမႄႈၼမ်ႉမႆး ၶဝ်ႈမႃးတၢင်းၾင်ႇမိူင်းထႆးၼေႃႈ ၶဝ်ႈမႃးတီႈၾင်ႇမိူင်းထႆး တီႈၸႄႈဝဵင်းမႄႈရမၢတ်ႈ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ၵေႃႈမီးၸဝ်ႈၼႃႈတီႈထႆးၶႃႈၼေႃႈ လႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢၼ်ဢဝ်ႁူမ်ႇလူမ်ႈမႃးယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ၵေႃႈၸွႆႈထႅမ်ပၼ် ၵူၼ်းဝၢၼ်ႈတီႈဢၼ်ငိူင်ႉပၢႆႈမႃးၼႆႉ ၸွမ်းၼင်ႇပိူင်ၸွႆႈထႅမ်ၵူၼ်းၼင်ႇၵၼ်ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပိူင်ပဵၼ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။